မႂ်ႇသုင်ၶႃႈ ပီႈၼွင်ႉၶဝ် ၶႃႈၸၢႆးသႅင် ႁေႃၼမ်ႉသၢႆ ဝဵင်းတႃႈၶီႈလဵၵ်းၶႃႈ။ ၶလိပ်ႉဝီႇတီႇဢူဝ်ႇ ပွတ်းတွၼ်ႈၼႆႉ တေပဵၼ် လၢႆးႁႂ်ႈပီႇယႃႇၼူဝ်ႇၶႃႈၼႃႇ၊ လၢႆးႁႂ်ႈပီႇယႃႇၼူဝ်ႇၵေႃႈလႆႈၶႃႈၼႃႇ၊ ၶီးပွတ်ႉၵေႃႈလႆႈၼႃႇ၊ ဢေႃႇၵႅၼ်ႇၵေႃႈလႆႈၶႃႈၼေႃႈ။ ႁဝ်းဝႃႈမၼ်းမိူၼ်ၵၼ်ၶႃႈၼႃႇ။ ၶႃႈတေမႃးၼႄ လၢႆးဝႆႉမိုဝ်းၶွၼ်ၶႂႃၶႃႈၼႃႇ၊ လၢႆးဝႆႉမိုဝ်းၶွၼ်ၶႂႃၼႆႉ တေလႆႈဝၢင်းၸိူင်ႉႁိုဝ် ၼႂ်းမူႇၶွင် ၵီး သီႇ တီႇ ၸီႇၼႃႇ။ မိူဝ်ႈၼႆႉၶႃႈ ပွတ်းတွၼ်ႈၼႆႉၶႃႈ တေၼႄ လၢႆးဝႆႉမိုဝ်း လၢႆးလိုပ်ႈမိုဝ်းမၼ်း မၼ်းတေလႆႈၵႂႃႇၸိူင်ႉႁိုဝ်ၼႆၼႃႇ။ ယဝ်ႉၵေႃႈ သင်ပီႈၼွင်ႉၶဝ် တူၺ်းၼႂ်းၾဵတ်ႉပုၵ်ႉလႄႈသင်ၼေႃႈ တူၺ်းၼႂ်းၶျွင်ႈယူႇထုပ်ႉၵေႃႈ ယႃႇလိုမ်း ၼဵၵ်းတိတ်းတၢမ်းၼေႃႈ ၼဵၵ်းတိတ်းတၢမ်းႁေ ယဝ်ႉၵေႃႈ ၼဵၵ်းမၢၵ်ႇႁိင်ႇၶႃႈ။ ပေႃးၼဵၵ်းယဝ်ႉၼႆ ပေႃးၶႃႈမီးၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇၼႆၵေႃႈ ပီႈၼွင်ႉၶဝ်တေလႆႈႁၼ် ဢွၼ်တၢင်းပိူၼ်ႈၶႃႈၼႃႇ။ ၵေႃႈၼႂ်းၶျွင်ႈယူႇထုပ်ႉ ႁေႃၼမ်ႉသၢႆ သတူႇတီႇဢူဝ်ႇၶႃႈၼႃႇ။ ယဝ်ႉၵေႃႈ တေမီးလွင်ႈပၢႆးမွၼ်း မီးသႅင်လႄႈသင်ၼေႃႈ ယဝ်ႉၵေႃႈ လွင်ႈႁႆႇတိုင်ႈၼႃႇ လွင်ႈၼႂ်းသတူႇတီႇဢူဝ်ႇ ယဝ်ႉၵေႃႈ ဢၼ်ၶႃႈလႆႈႁဵတ်းၼႃႇ ပေႃႉသႅင်လႄႈသင် ပေႃႉၵႂၢမ်းသြႃႇလူင်သၢႆမၢဝ်းလႄႈသင်ၼႆၵေႃႈ ဢဝ်လႄႈ ဢဝ်မႃးတွၼ်ႈၵၼ်ၶႃႈၼႃႇ။ ႁဝ်းမႃးတူၺ်းၶႃႈၼႃႇ ပွတ်းတွၼ်ႈၼႆႉ ႁဝ်းမႃးတူၺ်းဝႃႈ တႄႇၸႃႉၼႆႉ ႁဝ်းတေလႆႈလိုပ်ႈ ၼႂ်းမိုဝ်းၶွၼ်ၶႂႃဢွၼ်တၢင်းၶႃႈၼႃႇ မိုဝ်းၶွၼ်ၶႂႃဢွၼ်တၢင်းၶႃႈ။ ႁဝ်းမႃးတူၺ်းၶႃႈ ၼႃႇ ပီႈၼွင်ႉၶဝ်ၶႃႈ မိုဝ်းၶွၼ်ၶႂႃၼႆႉၼႃႇ မိုဝ်းၶွၼ်ၶႂႃၼႆႉ ႁဝ်းတေလႆႈလိုပ်ႈၸိူင်ႉၼႆ ႁဝ်းမႃးယိပ်းၵီးသီႇဢွၼ်တၢင်းၶႃႈၼႃႇ ၵီးသီႇဢွၼ်တၢင်း တေလႆႈႁႆႇၸိူင်ႉၼႆ သီႇၼႃႇ ပေႃးႁဝ်းဝႃႈတႄႇၸႃႉၼႆႉ ၼႆႉၵေႃႈပဵၼ်သီႇၶႃႈ တူၺ်းဢိတ်းၶႃႈ သီႇၼႆႉ ၼိဝ်ႉၼႆႉၼႃႇ ၼိဝ်ႉႁူဝ်မႆႉမိုဝ်းၼႆႉ ၼႆႉဝၢင်းသီႇၼေႃႈ ႁဝ်းဝႃႈသီႇၼႃႇ ၵေႃႈတႄႇၸႃႉသီႇ ၼႃႇ ၵမ်းၼႆႉ ဢီႇလီႇမႃးတၢင်းၼႆႉၼႃႇ ၼႃႇ ၵမ်းၼႆႉ ၵီးသီႇၼႆႉ မီးသင်ၼႆ သီႇၼႆႉ ပေႃးပဵၼ် ၵီးသီႇၼႃႇ ပေႃးပဵၼ်တူဝ်ၼူတ်ႉၼႆၵေႃႈ တေပဵၼ်တၢင်တူဝ်ၼိုင်ႈၶႃႈၼႃႇ တူဝ်ၼိုင်ႈၶႃႈ ပေႃးပဵၼ်ၼူတ်ႉတူဝ်လိၵ်ႈၶႃႈၼႃႇ ဢမ်ႇၸႂ်ႈၼူတ်ႉထူဝ်ႇငွၵ်ႈၶႃႈၼႃႇ ၼူတ်ႉတူဝ်လိၵ်ႈၶႃႈ ၼူတ်ႉဢေႃႇၵႅၼ်ႇ ၼူတ်ႉဢႃႇသျႃႇၼႆၵေႃႈ မၼ်းတေပဵၼ်တူဝ်ၼိုင်ႈ ၼႆႉပဵၼ်ၵီးသီႇၶႃႈၼႃႇ။ ရႄႇၼႃႇ ရႄႇ ၼႆႉတေပဵၼ်ၵီးတီႇၶႃႈ ပေႃးပဵၼ်ၼူတ်ႉတူဝ်လိၵ်ႈၼႆႉ ပဵၼ်ၵီးတူဝ်သွင်ၶႃႈၼႃႇ။ မီး ၼႆႉပဵၼ်ဢီးၶႃႈၼႃႇ ၵီးမၼ်းပဵၼ်ဢီးၶႃႈ ပေႃးပဵၼ်ၼူတ်ႉတူဝ်လိၵ်ႈၼႆၵေႃႈ တေပဵၼ်တူဝ်သၢမ်ၶႃႈၼႃႇ။ ယဝ်ႉၵေႃႈ မိုဝ်းၶွၼ်ၼႆႉ ၼႆႉလိမ်ႇမႃးၼႆႉၶႃႈ ပေႃးလိမ်ႇမႃးၼႆႉ ႁဝ်းတဵၵ်းၵၼ်ၼႆႉ ၾႃႉၼႃႇ ပဵၼ်ဢႅပ်ႉၶႃႈ တူဝ်လိၵ်ႈၵေႃႈပဵၼ်တူဝ်သီႇၶႃႈ။ သေႃး ၼႃႇ ၼႆႉပဵၼ်တူဝ်ႁႃႈၶႃႈ တူဝ်ၼူတ်ႉၶႃႈၼႃႇ ၵီးၸီႇၶႃႈ။ လႃး ၼႆႉၵေႃႈပဵၼ်တူဝ်ႁူၵ်းၶႃႈၼႃႇ ပဵၼ်ၵီးဢေႇၶႃႈ။ ထီး ၼႆႉပဵၼ်ၵီးပီႇၶႃႈၼႃႇ တူဝ်လိၵ်ႈၵေႃႈပဵၼ်တူဝ်ၸဵတ်းၶႃႈၼႃႇ တူဝ်ၸဵတ်းၶႃႈ။ တေႃး ၼႆႉၵေႃႈပဵၼ်ၵီးသီႇၶိုၼ်းၶႃႈၼႃႇ။ ႁဝ်းၶိုၼ်းမႃးလိုပ်ႈတူၺ်းၼႃႇ သင်ၸိူင်ႉၼႆ ႁဝ်းလိုပ်ႈၵၼ်ၼႃႇ ႁဝ်းလိုပ်ႈၸိူင်ႉၼႆ ၵႂႃႇလွႆးလွႆးၶႃႈ။ ၼႃႇ သင်ႁဝ်းလႆႈၸိူင်ႉၼႆၵေႃႈ ႁဝ်းၵေႃႈၽိုၵ်းၼႃႇ ၽိုၵ်းၼႆ ပေႃးႁဝ်းလႆႈႁူႉၸိူင်ႉၼႆၼႆ ႁဝ်းလီသၢၵ်ႈသႃႇဝႃႈ မိုဝ်းလၢႆးယိပ်းၵႂႃႇမၼ်းၸိူင်ႉႁိုဝ်ၼႆ ပေႃးၵႅမ်ႇရႃႇၶႃႈ ဢမ်ႇလႆႈႁၼ် သဵင်ႈသဵင်ႈၼႆၵေႃႈ ပွတ်းတၢင်းၼႆႉၼႆႉ မၼ်းဢမ်ႇႁၼ်လီၼႆၵေႃႈ ႁဝ်းၸႃႉၶႃႈၼႆၶႃႈၼႃႇ။ ၼႆႉပိူၼ်ႈႁွင်ႉ 1 ဢွပ်ႉတဵတ်ႉၶႃႈၼႃႇ။ 1 ဢွပ်ႉတဵတ်ႉၵေႃႈ တူဝ်ၼူတ်ႉၼႆႉ သဵင်ႈသဵင်ႈမၼ်းၵေႃႈ မၼ်းၼႆႉမီး 12 တူဝ်ၵူၺ်းၶႃႈၼႃႇ။ 12 တူဝ်ၼႆႉ မၼ်းလုၵ်ႉတီႈလႂ်မႃးၼႆၼႆႉၼႃႇ။ ၼိုင်ႈၼႃႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 11 12 ၼႃႇ။ ပေႃးၸိူင်ႉၼႆၵေႃႈ မိူၼ်ၵဝ်ႇၶိုၼ်းၼႃႇ။ ၼူတ်ႉၵူႈတီႈ ၵူႈတီႈၼႃႇ ႁဝ်းဝႃႈ 1 ဢွပ်ႉတဵတ်ႉၼႆႉ ဢွပ်ႉတဵတ်ႉၼႆႉ မၼ်းၼႆႉမီး 12 တူဝ် 12 ၵိုင်ႇသဵင်ၼႃႇ 12 တူဝ်ၵီးၼႆႉၵူၺ်းၼႃႇ ႁဝ်းဝႃႈ။ ယဝ်ႉၵေႃႈ ပေႃးၶိုၼ်ႈမႃးတၢင်းၼႆႉၼႆၵေႃႈ သဵင်မၼ်းၵေႃႈလီ မိူၼ်ၵဝ်ႇ မိူၼ်ၵဝ်ႇၵူၺ်းၶႃႈ သဵင်မၼ်းလီသုင်မႃးၶႃႈ။ တူဝ်ၼႆႉမိူၼ်ၵၼ် ၼႆႉၼႃႇ မိူၼ်ၸိူင်ႉၼႆၵေႃႈ မၼ်းၵေႃႈမိူၼ်ၵၼ်မူတ်းၶႃႈၼႃႇ တီႈ ၸိူင်ႉၼႆ မၼ်းမိူၼ်ၵၼ် တေပွင်ႇၸႂ်ဝႃႈ တူဝ်ၼူတ်ႉသဵင်ႈသဵင်ႈ တီႈႁဝ်းၸႂ်ႉမိူဝ်ႈလဵဝ်ၼႆႉၼႃႇ မၼ်းၵေႃႈမီး 12 တူဝ် တႄႇမၼ်းလႆႈဝႅင်ႇပဵၼ်ၵီးမႃးၵေႃႈ မၼ်းၸိုဝ်ႈဝႃႈ တူဝ်ရႄးမီးၼႆႉ ၶိုၼ်ႈၵၢင် တီႈၶိုၼ်ႈၵၢင်ၼႆႉ ဢၼ်ၼႆႉပိူၼ်ႈႁွင်ႉၵိုင်ႇသဵင်ၼႃႇ ဢၼ်ၼႆႉမၼ်းမီးသဵင်ၼိုင်ႈၼႃႇ ၼႆႉၵေႃႈ ၼႆႉသဵင်ၼိုင်ႈ ၼႆႉမီးၵိုင်ႇသဵင်ၼိုင်ႈၼႃႇ ဝႃႈပဵၼ်ၸိူင်ႉၼႆၵေႃႈ သင်ပီႈၼွင်ႉၶဝ်တူၺ်းၼႂ်းၶျွင်ႈယူႇထုပ်ႉၶႃႈ ၶႃႈလီ သပ်းလႅင်းၼႄၼႃႇ မၼ်းၸိုဝ်ႈဝႃႈ ၼူတ်ႉ တူဝ်ရႄးမီးၼႆႉ မီးသဵင်ၼႃႇ မီးၵပ်းၾႃးၼႆႉ မၼ်းမီး ၵိုင်ႇသဵင်ၵူၺ်းၼႃႇ ပဵၼ်ၸိူင်ႉၼႆ။ ယဝ်ႉၵေႃႈ ထီးၵပ်းတူဝ်ၵေႃႈ ၵိုင်ႇသဵင်ၼႆၼႃႇၶႃႈ။ ပဵၼ်ၸိူင်ႉၼႆၵေႃႈ ႁဝ်းၵေႃႈထိုင်တီႈၼၼ်ႈၼႃႇ။ ၼႆႉဝႃႈ ၼႆႉလွၵ်း ပဵၼ်လွၵ်းၵီး 4 ၶႃႈၼႃႇ။ ပေႃးႁဝ်းၸႃႉတီႈလႂ်ၵေႃႈ ပဵၼ်ၵီးၼၼ်ႉၶႃႈၼႃႇ ၵီး 4 ၼႃႇ။ ၵမ်းၼႆႉ ႁဝ်းမႃးတူၺ်းၼႃႇ ႁဝ်းၵႂႃႇ ႁဝ်းႁႆႇၶိုၼ်းထႅင်ႈၵမ်းၶႃႈၼႃႇ။ မႃးႁႆႇတီႈ ဢွပ်ႉထႅပ်ႉ ၼႆႉၵေႃႈလႆႈၶႃႈ။ ၼၼ်ႉပဵၼ် 1 ဢွပ်ႉထႅပ်ႉၼႃႇ။ ၵမ်းၼႆႉ ႁဝ်းလႆႈမႃးပွင်ၵၼ် ႁဵတ်း 2 ဢွပ်ႉထႅပ်ႉၼႃႇ။ ႁဵတ်းႁႂ်ႈမၼ်းလိုပ်ႈၵႂႃႇ ပဵၼ်သွင်ပွတ်းၼႃႇ။ တေၸႃႉ ပေႃးတီႈၼႆႈ ႁဝ်းယၢၵ်ႈ ႁဝ်းလူင်းၵိင်ႇၵွႆးၼႆ ႁဝ်းမႃးလူင်းၼႆႉ ၼႆႉပဵၼ်သွင်ပွတ်းၼႃႇ ႁဝ်းပွၵ်ႈၶိုၼ်း။ ဝႃႈပဵၼ်ၸိူင်ႉၼႆၼႆႉ ႁဝ်းလႆႈလိုပ်ႈလႆႈသွင်ပွတ်းယဝ်ႉၼႃႇ။ ၶိုၼ်းတူၺ်းထႅင်ႈၵမ်းၶႃႈ။ ၼႃႇ ၵမ်းၼႆႉ ႁဝ်းလႆႈသွင်ပွတ်း၊ ပေႃးသွင်ပွတ်းၼႆၵေႃႈ ႁဝ်းလိုပ်ႈႁႂ်ႈမၼ်းလႆႈသၢမ်ပွတ်းသဵင်ႈသဵင်ႈဢႃႉ၊ မၼ်းၵေႃႈတေႃႇၵၼ်ၸိူင်ႉၼႆတိၵ်းတိၵ်းၶႃႈၼႃႇ။ မၼ်းပဵၼ်ၸိူင်ႉၼႆၼႆႉ ႁဝ်းဝႃႈ ႁဝ်းလူဝ်ႇလိုပ်ႈသဵင်ႈသဵင်ႈၼႃႇ၊ လိုပ်ႈသဵင်ႈသဵင်ႈ လိုပ်ႈၶိုၼ်ႈလိုပ်ႈလူင်း လႄႈၵေႃႈ ၵႅင်ႈႁႂ်ႈမၼ်းလႆႈ ဢွပ်ႉထႅပ်ႉ ၵၼ်ၼႃႇ။ ၼႃႇ ၽိုၵ်းၸႂ်ဢဝ်ပွႆႇ ၼႃႇ ၸိူင်ႉၼႆ ၶႂ်ႈပဵၼ်ၼႃႇ ႁဝ်းၵေႃႈႁႆႈၵမ်းတူဝ် ႁႆႈလွႆးလွႆး သမ်ႉၵေႃႈဝႃႈၸွမ်းၼႃႇ ဝႃႈၸွမ်းၼႆ ႁဝ်းတေလႆႈမိုတ်ႈမၼ်းၼႃႇ။ ပဵၼ်သဵင်ဢႃႇ သဵင်သီႇ လႄႈ သဵင်တီႇၶႃႈ မီး ၾႃး သေႃး ၾႃး မီး လႄႈ တေႃး မီး သေႃး လႃး သေႃး မီး လႄႈ တေႃး လႃး တေႃး ၸိူင်ႉၼႆ ႁဝ်းလူဝ်ႇလႆႈၼႃႇ။ ပေႃးႁဝ်းလႆႈၵေႃႈ ထႅင်ႈယိင်ႈ ႁဝ်းလူဝ်ႇမေႃထွမ်ႇဢွၼ်တၢင်းဢႃႇၼႃႇ။ ႁႅင်းလူဝ်ႇမေႃထွမ်ႇၼႆ ႁဝ်းလူဝ်ႇၵႅင်ႈ ႁဝ်းၵေႃႈ ႁဝ်းလူဝ်ႇမိုတ်ႈမၼ်းဢႃႇၼႃႇ။ မၼ်းၸိူင်ႉၼႆၼႃႇ ၵေႃႈႁဝ်းတူဝ်ဝႃႈၸွမ်း ယဝ်ႉၵေႃႈ ၵီးႁဝ်းၵေႃႈလူဝ်ႇၼႃႇ ဢၼ်ၶႃႈမႃးၶျူၵ်ႈၼႆႉ ၶႂ်ႈႁႂ်ႈမၼ်းဝႆးဝႆးၼႃႇ တီႈတႄႉမၼ်းၵေႃႈလူဝ်ႇလႆႈၵႅင်ႈၼႃႇ တူဝ် ရေ မီ ၾႃ သေႃး လႃး တီ တေႃး တေႃး တီ လႃး သေႃး ၾႃး မီ ရေ တေႃး တေႃး ရေ မီ တေႃး ရေ မီ ၾႃး တေႃး ရေ မီ ၾႃး သေႃး သေႃး ၾႃး မီ ရေ တေႃး။ ပေႃးႁဝ်းဢၢၼ်ႇလႆႈၸိူင်ႉၼႆ ႁဝ်းတွင်း ႁဝ်းမိုတ်ႈမၼ်းၼႆႉ ႁဵတ်း ပေႃးႁဝ်းတေလဵၼ်ႈၼႆၵေႃႈၼႃႇ ၸဵမ်ၵီႇတႃႇလႄႈသင် ၸဵမ်ၶီးပွတ်ႉၼႆႉလႄႈသင်ၵေႃႈ ဢၼ်ၼႆႉမၼ်းပဵၼ်ၵႃႉၶႃႉငႃႉမၼ်းၶႃႈၼႃႇ။ ပေႃးႁဝ်းဢမ်ႇလႆႈတီႈၼႆႈ ႁဝ်းႁႂ်ႈႁဝ်းၵႂႃႇငႅပ်ႈ မၼ်းၸိုဝ်ႈဝႃႈသဵင်ၼႃႇ တူဝ်လႂ်ပဵၼ်တူဝ်လႂ် ၼူတ်ႉၼႆႉၵေႃႈ ႁဝ်းထွမ်ႇမႅၼ်ႈၶႃႈၼႃႇ။ ၼႆႉပဵၼ်ၵီးသီႇၶႃႈၼႃႇ ၵီးသီႇၶႃႈၼႃႇ။ မႃးတူၺ်းထႅင်ႈၵီးၼိုင်ႈၶႃႈၼႃႇ ပွတ်းတွၼ်ႈၼႆႉၼႃႇ ၵီးထႅင်ႈၵီးၼိုင်ႈၶႃႈ ပဵၼ်ၵီးတီႇၶႃႈၼႃႇ။ ၵီးတီႇၼႆႉၼႃႇ ၵီးတီႇၵေႃႈ လုၵ်ႉတီႈၼႆႈမႃးၼႃႇ ၼႆႉတီႇၶႃႈ။ လၢႆးၵႂႃႇၼႆႉ ပိူင်ႈၸိူင်ႉၼႆၼႃႇ မိူၼ်ၵၼ်ၶႃႈၼႃႇ။ တူဝ် သေႃးရီႇ ၼႂ်းမိုဝ်းၸိူင်ႉၼႆၶႃႈ တူဝ် ရေ မီ ၾႃ သေႃး လႃး တီ တေႃး တေႃး တီ လႃး သေႃး ၾႃး မီ ရေ တေႃး တီ လႃး သေႃး ၼႃႇ ၵီးတီႇၶႃႈ။ လုၵ်ႉၸိူင်ႉၼႆမႃး လွႆးလွႆးၶိုၼ်းၶႃႈ။ တူဝ် ၼႆႉတီႇၶႃႈၼႃႇ။ တူဝ်လီၵေႃႈ တူဝ်ၼိုင်ႈၶႃႈ။ ရေ မီ ၼႆႉ G flat ၶႃႈ။ ၾႃး သေႃး လႃး တီ တေႃး တေႃး ၼႆႉပဵၼ်တူဝ်ၼိုင်ႈၶႃႈၼႃႇ။ တူဝ်ၼိုင်ႈၵေႃႈ မီးၸုတ်ႉ ပေႃးသုင် ပေႃးပွတ်းတၢင်းၼႆႉၼႆႉ မီးၸုတ်ႉ မီးပွႆႉတၢင်းၼိူဝ်ၼၼ်ႉၼႃႇၼႃႇ။ ပေႃးပွတ်းတၢင်းၼႆႉၵေႃႈ လႆႈမီးပွႆႉတၢင်းတႂ်ႈ၊ ပေႃးၸွမ်းၸိူင်ႉၼႆၼႆႉ မီးတူဝ်လိၵ်ႈၼႃႇ။ ပေႃးထိုင်ၶိင်ႇၼၼ်ႉမႃး ၶႂ်ႈဝႃႈၵၼ်ထႅင်ႈၼႃႇ။ တေႃး တီ သေႃးရီႇ တေႃး တီ လႃး သေႃး ၾႃး မီ ရေ တေႃး ၼႆႉ လၢႆးၵႂႃႇၵေႃႈ မိူၼ်ၸိူင်ႉၼႆၶႃႈၼႃႇ။ ပေႃးႁဝ်းလိုပ်ႈၵေႃႈ မီးၵႂႃႇၼႃႇ။ ၸိူင်ႉၼႆ ႁဝ်းလိုပ်ႈၶိုၼ်းတၢင်းလင်ၼႆႉၵေႃႈ သေႃးရီႇ ပေႃး ႁဝ်းလႆႈဢၼ်ၼၼ်ႉၵေႃႈ ၼႆႉတႄႉ တီႈယိပ်းမၼ်း မၼ်းတေပိူင်ႈၸိူင်ႉၼၼ် မၼ်းမီး ၾလႅတ်ႉ လၢႆတူဝ် သျၢပ်ႉ လၢႆတူဝ် ပဵၼ်တႄႉၵီးၼႃႇ ၼႆသင်ပီႈၼွင်ႉၶဝ်။ ဢၼ်ၶႃႈၼႄၼႆႉၵေႃႈ မၼ်းၸႂ်ႈဝႃႈ မၼ်းလူဝ်ႇသီႇၼႆၵေႃႈ မၼ်းၵေႃႈလူဝ်ႇၵႅင်ႉၼႃႇ ႁႂ်ႈလႆႈသီႇ ပေႃးမိုတ်ႈႁဝ်းၶႂ်ႈၶၢႆႉၼႃႇ။ မၼ်းၸႂ်ႈဝႃႈ ၶလိပ်ႉၼႆႉၶႃႈ ဝႆႉလူင်း ဝႆႉႁႂ်ႈပီႈၼွင်ႉၶဝ်တူၺ်း မိူၼ်ၸိူင်ႉဝႃႈ တႃႇပဵၼ်ထူၺ်ႈၼိၼ်ႇ ပဵၼ်သၵေးၼႃႇ မၼ်းၸိူဝ်းသီႇၼႆႉၵႂႃႇၸိူင်ႉႁိုဝ် ယဝ်ႉၵေႃႈ မၼ်းတေမီးၵီးသင်လၢႆလၢႆၼႆၼႃႇ မိူၼ်ၸိူင်ႉၼႆ ႁဝ်းလူဝ်ႇမႃးႁူႉၸွမ်းၼၼ်ႉၼႃႇ။ မိူၼ်တီႈၼႆႉၵေႃႈ တီႈၼႃႇ မိူၼ်ၸိူင်ႉၼႆၼႃႇ ၵီးတီႈၼႃႇ သွင်ပွတ်း သွင်ၵီးၼႆႉၶႃႈၼႃႇ သွင်ၵီးၼႆႉ ပေႃးလၢႆးၵႂႃႇ တီႈႁဝ်းလိုပ်ႈတူဝ်ၼူတ်ႉၵၼ်ၼႃႇ ႁဝ်းဝႃႈပဵၼ်ၸိူင်ႉၼႆ လၢႆၼႃးထီးၶႃႈၼႃႇ ၵေႃႈပဵၼ်သင်ၵၼ်ၼေႃႈ ၶႃႈဝႃႈဝႆႉသၢမ်ၵီးၼႆႉ ၵမ်းၼႆႉ ႁဝ်းလီမႃးတူၺ်းၸီႇၶႃႈၼႃႇ ၸီႇ တႄႉတီႈတႄႉ ႁဝ်းလူဝ်ႇႁူႉဝႆႉၶႃႈၼႃႇ ႁူႉဝႆႉသဵင်ႈသဵင်ႈၼႃႇ မၼ်းမီး 12 ၵီး တီႈဢမ်ႇလႆႈသင် ၸဵတ်းၵီး ၸိူင်ႉၼႆ ႁဝ်းလူဝ်ႇလႆႈ မိူၼ်ၵီးသီႇ ၵီးတီႇ ၵီးဢႅပ်ႉ ၵီးဢေႇ ၸိူင်ႉၼႆ ႁဝ်းလူဝ်ႇလႆႈႁူႉ မၢင်ၵေႃႉၼႆႉ လဵၼ်ႈထရၢၼ်ႇသပွတ်ႉ ဢဝ်ထရၢၼ်ႇသပွတ်ႉၼႆႉ မၼ်းတွၵ်ႇဢဝ်ၵီးသီႇတိၵ်းတိၵ်းၶႃႈၼႃႇ။ ယဝ်ႉၵေႃႈ မၼ်းၼဵၵ်းဢဝ် သင်ပီႈၼွင်ႉၶဝ်ထွမ်ႇတူၺ်း ၸိူင်ႉၼႆၵေႃႈႁူႉၼႃႇ။ မၼ်းၵေႃႈတွၵ်ႇဢဝ်တိၵ်းတိၵ်းၼႃႇ။ ပေႃးႁဝ်းၵႂႃႇလဵၼ်ႈ ပဵၼ်ႇၼူဝ်ႇမႃးၼႆ ပေႃးမၼ်းမီးဢၼ်ထရၢၼ်ႇသပွတ်ႉၼႆ ႁဝ်းတေတုၵ်ႉၶၼႃႇ။ ပေႃးတုၵ်ႉၶယဝ်ႉၵေႃႈ သဵင်ၸိူင်ႉၼႆၼႃႇ ပိူၼ်ႈမီး 12 ၵီး 12 ၵီးၼႃႇ။ ပေႃး 12 ၵီးၼႆႉ မၼ်းတေတႅၵ်ႇဢွၵ်ႇမႃး ပႅတ်ႇၵီးလႆႈသင် ၸိူင်ႉၼႆၼႃႇ။ တူဝ်ရေႇမီႇၾႃႇသူဝ်ႇလႃႇတီႇတူဝ်ႇ မၼ်းၵေႃႈတႅၵ်ႇဢွၵ်ႇတီႈၼၼ်ႈမႃး။ ပေႃးတႅၵ်ႇဢွၵ်ႇတီႈၼၼ်ႈမႃးၼႆၵေႃႈ ပေႃးႁဝ်းၵႂႃႇယိပ်းၼႆၵေႃႈ မၼ်းတေမီးပၢၵ်ႇပၢႆမႃး ၸိူင်ႉၼႆ ၸိူင်ႉၼႆ ပိူင်တၢႆမၼ်း ႁဝ်းလူဝ်ႇလႆႈႁူႉၼႃႇ။ ပေႃးႁဝ်းတွၵ်ႇသီႇယူႇတိၵ်းတိၵ်းၼႆၵေႃႈ မိူၼ်ၵီးယၢပ်ႇယၢပ်ႇမၼ်း ၸိူင်ႉၼႆ ႁဝ်းၵႂႃႇယိပ်းဢမ်ႇလႆႈၼႃႇ။ ၼႆႉမၼ်းတေပဵၼ်ၶေႃႈသေမၼ်းၶႃႈၼႃႇ။ ဢဝ်မႃးတူၺ်းၸီႇၶႃႈၼႆႉ တွၼ်ႈၸီႇၼႆႉၵေႃႈ ၸႃႉၼႆၶႃႈၼႃႇ။ ၼၼ်ႉၼႃႇ သေႃးတူဝ်ၼႆႉ သေႃးၼႆႉ ၵီးသီႇၼႃႇ။ ဢဝ်မႃးၸႃႉတူၺ်းၼႃႇၶႃႈ။ လွႆးလွႆးၶႃႈ။ ၵမ်းၼႆႉ ၼိုင်ႈဢွၵ်ႉထႅတ်ႉၼႃႇ၊ ၵမ်းၼႆႉ မႃးတူၺ်း သွင်ဢွၵ်ႉထႅတ်ႉၶႃႈ။ သေႃးရီႇ။ သေႃးရီႇ ၼႃႇ ပေႃးပွၵ်ႈမၼ်းၵေႃႈ လူဝ်ႇလႆႈၵႅင်ႉၼႃႇ၊ ပေႃးႁဝ်းၵႅင်ႉၼႆၵေႃႈ တေလႆႈမိုတ်ႈ။ ဢဝ်မႃးတူၺ်းၵီးမၼ်းၶႃႈၼႃႇ၊ ၵီးမၼ်းၵေႃႈ ပဵၼ်ၵီးယၢင်ႇၼႆ တူဝ်ၸီႇ ရေ ၼႃႇ မီး မၼ်းၵေႃႈမီးၵီးၸွမ်းၸိူင်ႉၼႆၼႃႇ။ ၼႂ်းပွတ်းၼႆႉ တေပဵၼ်လၢႆးယိပ်း လၢႆးၵႂႃႇ ပေႃးႁဝ်းႁႆႈၵီးၸီႇၼႆၼႃႇ မၼ်းၸိုဝ်ႈဝႃႈၵီးသီႇၼႆၵေႃႈ ၼူတ်ႉမၼ်းၵေႃႈ ႁဝ်းဝႃႈ မေႇလူဝ်ႇတီႇ မၼ်းယူႇၸွမ်းၸိူင်ႉၼႆၼႃႇ။ ပေႃးၵီးတီႇၼႆၵေႃႈ လႆႈယူႇၸွမ်းၸိူင်ႉၼႆ ၼႂ်းမေႇလူဝ်ႇတီႇၼႃႇ ၶႂ်ႈဝႃႈတႄႉၵေႃႈၼႃႇ။ ၼႃႇ ၶလိပ်ႉတွၼ်ႈၼႆႉၼႆၵေႃႈ ယွၼ်းႁႂ်ႈပီႈၼွင်ႉၶဝ်ၼေႃႈ ၸိူဝ်းသူင်သိူဝ်းလွင်ႈပၢႆးမွၼ်းၼႆၵေႃႈ ယႃႇလိုမ်း ၼဵၵ်းတိတ်းတၢမ်းၼႂ်းၶျွင်ႈယူႇထုပ်ႉ ၵူတ်းလၢႆႉ ၵူတ်းသျႄးပၼ်သေၵမ်းၶႃႈၼႃႈ။ ပေႃးတွၼ်ႈၼႆႉၼႆၵေႃႈ ယွၼ်းလိုဝ်ႈသေၵမ်းၶႃႈ၊ ယွၼ်းလိုဝ်ႈၵွၼ်ႇၶႃႈ။ မႂ်ႇသုင်ၶႃႈ။